မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၶျွင်ႈၶၢဝ်ႇ တႆးၼိဝ်း ဢွပ်ႉၾီႇသျႄႇ ႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 15 လိူၼ်မၢတ်ႉၶျ် ပီ 2022 ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းဢင်းၵၢၼ်းၼႆၶႃႈလႄႈ တေဢဝ်တင်းသီႇႁူဝ်ၶေႃႈၶၢဝ်ႇသေ မႃးၽၢၵ်ႇတွၼ်ႈထိုင် ပီႈၼွင်ႉႁဝ်းၶဝ်ၵႂႃႇၼႆၶႃႈ။ ဢွၼ်တၢင်းသုတ်းၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉၼိုင်ႈ။ ၸႄႇလႅၼ်ႇသၵီႇ ႁၢင်ႈႁႅၼ်းတႃႇၶဝ်ႈႁူမ်ႈပၢင်ၵုမ်ဢွၼ်ႇလၢႆးၸွမ်းဢမေႇရိၵၢၼ်ႇ။ ၸွမ်ၸိုင်ႈယူႇၶရဵၼ်း ဝလႃႇတီႇမႃႇ ၸႄႇလႅၼ်ႇသၵီႇ မီးၽႅၼ်ၵၢၼ်တႃႇၶဝ်ႈႁူမ်ႈပၢင်ၵုမ်ဢွၼ်ႇလၢႆး ၸွမ်းၼႂ်းသၽႃးၶွၼ်ႇၵရႅတ်ႉဢမေႇရိၵၢၼ်ႇ ၼႂ်းဝၼ်းထီႉ 16 လိူၼ်မၢတ်ႉၶျ် ပီ 2022 ၼႆႉလႄႈ ပဵၼ်ဝၼ်းလဵဝ်ၵၼ်တင်း ၸုမ်းတႅပ်းတတ်းတြႃးလုမ်ႈၾႃႉ တေတႅပ်းတတ်းတွပ်ႇပၼ် လွင်ႈယူႇၶရဵၼ်း လႆႈယိုၼ်ႈလိၵ်ႈတၢင်ႇထိုင် ၵဵဝ်ႇၵပ်းရတ်ႉသျႃး ၶဝ်ႈတိုၵ်းယူႇၶရဵၼ်း ဝႃႈၼႆ။ ႁူဝ်ပဝ်ႈသၽႃးတႅၼ်းၽွင်းမိူင်းဢမေႇရိၵၢၼ်ႇ လၢတ်ႈၵႂႃႇ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2022 ဝၢႆးသေ တင်းသွင်ၽၢႆႇလႆႈဢုပ်ႇၵၼ် မိူဝ်ႈဝူင်ႈပူၼ်ႉမႃးၼၼ်ႉ ၸွမ်ၸိုင်ႈယူႇၶရဵၼ်း ၸႄႇလႅၼ်ႇသၵီႇ ပဵၼ်ၽူႈတုၵ်းယွၼ်း တႃႇမွၵ်ႇလၢတ်ႈၶေႃႈၵႂၢမ်း ၽၢႆႇၼႃႈၽူႈတႅၼ်းသၽႃးၶွၼ်ႇၵရႅတ်ႉ ဝႃႈၼႆ။ လွင်ႈၽိတ်ႈမွၵ်ႇ ၸွမ်ၸိုင်ႈၸႄႇလႅၼ်ႇသၵီႇ မွၵ်ႇလၢတ်ႈၶေႃႈၵႂၢမ်း ၽၢႆႇၼႃႈတႅၼ်းၽွင်းသၽႃးၶွၼ်ႇၵရႅတ်ႉဢမေႇရိၵၢၼ်ႇ လူၺ်ႈလၢႆးတၢင်းဢွၼ်ႇလၢႆးပွၵ်ႈၼႆႉ မီးမႃးဝၢႆးသေ ၶေႃႈတူၵ်းလူင်းသၽႃးၶွၼ်ႇၵရႅတ်ႉ လႆႈတႅပ်းတတ်းတမ်းဝၢင်းငိုၼ်းၸႂ်ႉၸၢႆႇၶိုၵ်ႉၶၵ်ႉ တႃႇၸွႆႈထႅမ်တပ်ႉသိုၵ်းလႄႈ သုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းမိူင်းယူႇၶရဵၼ်း တူၵ်းမႅၼ်ႈသၢင်ႈငိုၼ်း 13,600 လၢၼ်ႉတေႃႇလႃႇဢမေႇရိၵၢၼ်ႇလႄႈ ၸွမ်ၸိုင်ႈၵျူဝ်းပၢႆႇတႅၼ်ႇ တေမူၼ်ႉမႄးၶိုၼ်းပၵ်းပိူင် ၵဵဝ်ႇလူၺ်ႈလွင်ႈၸွႆႈထႅမ်ယူႇၶရဵၼ်းထႅင်ႈ ၼႂ်းဝၼ်းထီႉ 15 လိူၼ်မၢတ်ႉၶျ် ပီ 2022 ၼႆႉ ဝႃႈၼႆ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉ သိုဝ်ႇၶၢဝ်ႇရူႇတႃႇ လၢႆးငၢၼ်းဝႃႈ လုမ်းတြႃး International Council of Justice ICJ တေမီးၶေႃႈတႅပ်းတတ်းပၼ် လွင်ႈယူႇၶရဵၼ်း တၢင်ႇၽိုၼ်လိၵ်ႈဝႆႉ တီႈလုမ်းတြႃး ICJ ဝႃႈ ႁႂ်ႈရတ်ႉသျႃးၵိုတ်းယိုတ်း လွင်ႈၸႂ်ႉႁႅင်းသိုၵ်းတင်းၼမ်သေ တိုၵ်းတေႃးယူႇၶရဵၼ်းတင်းမူတ်း ဢမ်ႇဝႃႈၸႂ်ႉၶေႃႈဢၢင်ႈလွင်ႈသင်သေ ၶဝ်ႈတိုၵ်း ယိုတ်းသိမ်းဢဝ်မိူင်းယူႇၶရဵၼ်းၵေႃႈယဝ်ႉ ၶႂ်ႈႁႂ်ႈၵိုတ်းယိုတ်းတင်းသဵင်ႈၼၼ်ႉ ၼႂ်းဝၼ်းထီႉ 16 လိူၼ်မၢတ်ႉၶျ် ပီ 2022 ၼႆႉ ၼႆယူႇ။ ၽၢႆႇရတ်ႉသျႃးတႄႉ ဢွၵ်ႇမႃးသၢၼ်ၶတ်း လွင်ႈလႆႈထုၵ်ႇၸွႆးတြႃး ၸဵမ်မိူဝ်ႈဝၼ်းထီႉ 7 လိူၼ်မၢတ်ႉၶျ် ပီ 2022 ပူၼ်ႉမႃးၼၼ်ႉယဝ်ႉ ဝႃႈၼႆ။ ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၼႂ်းႁူဝ်ၶေႃႈၶၢဝ်ႇထီႉသွင်။ ၵူၼ်းမိူင်းတုၵ်းယွၼ်းႁႂ်ႈၶွမ်ႇပၼီႇၼွၵ်ႈမိူင်း ထွၼ်ၵၢၼ်လူင်းတိုၼ်းလၢင်းၶဝ် ဢွၵ်ႇတီႈၵၢၼ်ၶူင်သၢင်ႈၽၢႆႇၼႂ်းမိူင်းတႆး။ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 13 ၶမ်ႈ ပီတႆး 2116 ၼီႈ ၵေႃႇၵပ်းသၢၼ်တူင်ႉၼိုင်တႃႇမႄႈၼမ်ႉမိူင်းတႆး ဢွၵ်ႇၶေႃႈပိုၼ်ၽၢဝ်ႇၵႂႃႇဝႃႈ ၽူႈလူင်းတိုၼ်းသၢင်ႈၽၢႆၶဝ် တၵ်းလႆႈၵိုတ်းယိုတ်း လွင်ႈႁူမ်ႈၸွမ်းသိုၵ်းမၢၼ်ႈမိူၵ်ႈမႂ်ႈ ၶႃႈႁႅမ်ၵူၼ်းမိူင်းသေ ထွၼ်ဢွၵ်ႇၼႂ်းမိူင်းတႆးၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ ၵေႃႇၵပ်းသၢၼ်တူင်ႉၼိုင်တႃႇမႄႈၼမ်ႉၼႂ်းမိူင်းတႆးၼၼ်ႉ တႅမ်ႈဝႆႉဝႃႈ ပိူဝ်ႈတႃႇႁူမ်ႈမၵ်းမၢႆတွင်းၵိုမ်း ၼႂ်းဝၼ်းမႄႈၼမ်ႉၸၢတ်ႈၸိုင်ႈလုမ်ႈၾႃႉၼႆသေ ၵူၼ်းမိူင်းတႆးလၢႆလၢႆပိုၼ်ႉတီႈ လႆႈႁူမ်ႈၵၼ်တႅမ်ႈလိၵ်ႈၶေႃႈၵႂၢမ်းၸွမ်းၽင်ႇမႄႈၼမ်ႉသေ တုၵ်းယွၼ်းႁႂ်ႈၵိုတ်းယိုတ်းၵၢၼ်သၢင်ႈၽၢႆမႂ်ႇ ဢၼ်တေႁဵတ်းႁႂ်ႈသိုၵ်းမၢၼ်ႈမိူၵ်ႈမႂ်ႈ ၶႃႈႁႅမ်ၵူၼ်းမိူင်းၼၼ်ႉ မီးလၢႆလၢႆလႄႈ ဝၢင်းထၢၼ်ႁႅင်းၾႆးၾႃႉၸွမ်းဢူၺ်းလီမိူင်းႁိမ်းႁွမ်း ဝႃႈၼႆ။ မိူဝ်ႈလၢႆလိူၼ်ပူၼ်ႉမႃးၼၼ်ႉ မိၼ်းဢွင်ႇလႅၼ်ႇ ႁူဝ်ၼႃႈၸုမ်းသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း လႆႈပိုတ်ႇတိုဝ်ႉတၢင်း ႁႂ်ႈသိုပ်ႇၶိုင်ႁဵတ်းသၢင်ႈၽၢႆၾႆးၾႃႉႁႅင်းၼမ်ႉၼႂ်းမိူင်းတႆး ၼင်ႇႁိုဝ်တေဢဝ်ၸႂ်ႉတိုဝ်းၼႂ်းမိူင်းမၢၼ်ႈ ဢၼ်တိုၵ်ႉလူဝ်ႇၾႆးၾႃႉယူႇၼႆယဝ်ႉ။ မႄႈၼမ်ႉၼႂ်းမိူင်းတႆးၼႆႉ မီးၽၢႆယႂ်ႇလူင် 10 လုၵ်ႈယဝ်ႉ လႆႈဝႃႈပဵၼ်ႁႅင်းၾႆးၾႃႉၶိုင်ႈပၢႆ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼၼ်ႉယဝ်ႉ။ လိူဝ်ၼၼ်ႉ ယင်းမီးၽၢႆထႅင်ႈလၢႆလုၵ်ႈ ဢၼ်တိုၵ်ႉသိုပ်ႇၵေႃႇသၢင်ႈသေ မီးၽႅၼ်ၵၢၼ်တႃႇသၢင်ႈမႂ်ႇ တႃႇ 20 လုၵ်ႈ ပႃးၸဵမ်ၽၢႆယႂ်ႇလူင် ၼိူဝ်မႄႈၼမ်ႉၶူင်း ဢၼ်တေႁဵတ်းႁႅင်းၾႆးၾႃႉသူင်ႇပၼ်ၶႄႇလႄႈထႆးၼၼ်ႉယဝ်ႉ။ ၽၢႆယႂ်ႇလူင်ၸိူဝ်းၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈ တိုၼ်းဢမ်ႇႁၼ်လီၸွမ်းလႄႈ ဢွၼ်ၵၼ်သၢၼ်ၶတ်းမႃး ႁၢဝ်ႈႁၢဝ်ႈႁႅင်းႁႅင်းယူႇ ဝႃႈၼႆ။ ၵွပ်ႈပိူဝ်ႈၼႆလႄႈ လုၵ်ႈၸုမ်းၵေႃႇၵပ်းသၢၼ်တူင်ႉၼိုင် တႃႇမႄႈၼမ်ႉမိူင်းတႆးလႄႈ ဢူၺ်းလီၽူႈၽၵ်းၵၢၼ် ဢွၼ်ၵၼ်တိတ်းပၢႆႉ တင်ႈၶေႃႈၵႂၢမ်းဢၼ်ဝႃႈ ၵိုတ်းၵၼ်သၢင်ႈၽၢႆၼိူဝ်မႄႈၼမ်ႉႁဝ်း ႁူမ်ႈၵၼ်ႁၵ်ႉသႃမႄႈၼမ်ႉႁဝ်း ၼႆၸိူဝ်းၼႆႉ ၸွမ်းၼိူဝ်မၢၵ်ႇႁိၼ် ၸွမ်းသၢႆးမႄႈၼမ်ႉၶူင်းလႄႈ မႄႈၼမ်ႉယႂ်ႇလူင် တၢင်ႇသၢႆၼႂ်းၸိုင်ႈတႆးၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈတၢင်ႉယၢၼ်းၵေႃႉၼိုင်ႈလၢတ်ႈဝႃႈ မႄႈၼမ်ႉပဵၼ်သၢႆလိူတ်ႈလူင်ႁဝ်း ႁဝ်းတၵ်းလႆႈႁူမ်ႈၵၼ်ႁၵ်ႉသႃ တႃႇလုၵ်ႈလၢၼ်ႁဝ်းမိူဝ်းၼႃႈ ဝႃႈၼႆ။ တင်ႈတႄႇသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်း မိူဝ်ႈဝၼ်းထီႉ 1 လိူၼ်ၾႅပ်ႉဝႃႇရီႇ ပီ 2021 မႃး သိုၵ်းမၢၼ်ႈၸႂ်ႉလၢႆးႁုၵ်ႉႁၢႆႉမိူၵ်ႈမႂ်ႈသေ ၽဵဝ်ႈလၢင်ႉၵူၼ်းမိူင်း ၸိူဝ်းဢၼ်လုၵ်ႉႁိုၼ်ႇၼႄၵၢင်ၸႂ်တူဝ်ႈမိူင်း ၵူၼ်းမိူင်း 1,600 ပၢႆ ၺႃးသိုၵ်းမၢၼ်ႈၶႃႈႁႅမ်တၢႆလႄႈ ၺႃးတီႉၺွပ်း 12,000 ပၢႆ။ မိူဝ်ႈဝူင်ႈပူၼ်ႉမႃးၼႆႉ ပႆႇႁိုင်သင် သိုၵ်းမၢၼ်ႈတိုၵ်ႉသိုပ်ႇၸႂ်ႉၶိူင်ႈမိၼ် တိုၵ်းတေႃးၵူၼ်းမိူင်း ပႃးတင်းၵူၼ်းမိူင်း ၸိူဝ်းယူႇၸွမ်းသၢပ်ႇမႄႈၼမ်ႉၶူင်း ၼႂ်းမိူင်းယၢင်းလႅင်ၼႆယဝ်ႉ။ ၼင်ႇႁိုဝ်တေပဵၼ်လွင်ႈတုမ်ႉတွပ်ႇၶိုၼ်း တၢင်းမိူၵ်ႈမႂ်ႈသိုၵ်းမၢၼ်ႈၼၼ်ႉၼႆသေ ၶွမ်ႇပၼီႇၼွၵ်ႈမိူင်း လႆႈၵိုတ်းယင်ႉၵၢၼ်လူင်းတိုၼ်းၶဝ်ဝႆႉၸူဝ်ႈၶၢဝ်း ပႃးၸဵမ်ၶွမ်ႇပၼီႇ EDF ဢၼ်လူင်ပွင်ၸိုင်ႈမိူင်းၾရင်ႇသဵတ်ႈပဵၼ်ၸဝ်ႈၶွင် လႆႈၵိုတ်းၵၢၼ်သၢင်ႈၽၢႆသူၺ်ႇလီႇ 3 ၼိူဝ်မႄႈၼမ်ႉမၢဝ်း ၼႂ်းၸိုင်ႈတႆးပွတ်းႁွင်ႇ ၼႂ်းလိူၼ်မၢတ်ႉၶျ် ပီ 2021။ ၵူၺ်းၵႃႈ ဢၼ်ပဵၼ်ၶွမ်ႇပၼီႇ လီႇသႅပ်ႉပႅတ်ႉ ၶွင်ၾရင်ႇသဵတ်ႈတႄႉ တိုၵ်ႉသိုပ်ႇၵေႃႇသၢင်ႈၽၢႆယေးယႂႃႇ တွၼ်ႈၼိူဝ်မႄႈၼမ်ႉတူႈ ၸိုင်ႈတႆးပွတ်းႁွင်ႇ ဢၼ်မီးၼႂ်းၵႄႈပၢင်တိုၵ်းသိုၵ်းသိူဝ်လႄႈ ၵူၼ်းမိူင်းတိုၵ်ႉလႆႈပၢႆႈၽေးၼၼ်ႉယူႇ။ လီႇသႅပ်ႉပႅတ်ႉၼႆႉ ႁူမ်ႈပုၼ်ႈၶွမ်ႇပၼီႇ IPG ဢၼ်ပဵၼ်ၵိင်ႇၽႄၶွမ်ႇပၼီႇ IGE ဢၼ်ၺႃးမိူင်းယူးရူပ်ႉ ပိၵ်ႉဢိုတ်းပၢႆးမၢၵ်ႈမီး မိူဝ်ႈလိူၼ်ပူၼ်ႉမႃး ယွၼ်ႉမီးလွင်ႈၵပ်းၵၢႆႇၵၼ်တင်းသိုၵ်းမၢၼ်ႈ ဝႃႈၼႆ။ ၶွမ်ႇပၼီႇ သၵႅတ်ႉ မိူင်းၼေႃႇဝေးၵေႃႈ မိူဝ်ႈပူၼ်ႉမႃးပႆႇႁိုင်ၼႆႉ လႆႈပိုတ်ႇလၢတ်ႈဝႃႈ တေသိုပ်ႇၶိုင်သၢင်ႈၽၢႆယႄးယႂႃႇတွၼ်ႈၵၢင် ဢၼ်ယူႇၼႂ်းၵႄႈသိုၵ်းသိူဝ် ၼိူဝ်မႄႈၼမ်ႉတူႈၼၼ်ႉယူႇၼႆယဝ်ႉ။ ၸၢႆးၶမ်းႁၢၼ် ဢၼ်ပဵၼ်ၽူႈၼမ်းမူႇဝၢၼ်ႈ ၼႂ်းထုင်ႉသီႇပေႃႉၵေႃႈလၢတ်ႈဝႃႈ ႁဝ်းၶႃႈတုၵ်းယွၼ်းၶွမ်ႇပၼီႇၼွၵ်ႈမိူင်း ထွၼ်ၵၢၼ်လူင်းတိုၼ်းလၢင်းၶဝ် ဢွၵ်ႇတီႈၼႂ်းၶူင်းၵၢၼ်သၢင်ႈၽၢႆၼႂ်းမိူင်းတႆး ၵွပ်ႈပိူဝ်ႈဝႃႈ ၶူင်းၵၢၼ်ၽၢႆၸိူဝ်းၼႆႉ ပၼ်ၼမ်ႉတွၼ်းၽွၼ်းလီသိုၵ်းမၢၼ်ႈသေဢမ်ႇၵႃး ႁဵတ်းႁႂ်ႈၶဝ်မီးႁႅင်းသိုပ်ႇၶႃႈႁႅမ်ၵူၼ်းမိူင်းတၢႆၵူၺ်းဝႃႈၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉၵႅတ်ႇၶႄၸိူဝ်ႉၸၢတ်ႈယၢင်းလႅင် KNDF ႁူမ်ႈ PDF တင်းၸုမ်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တီႈမိူင်းယၢင်းလႅင်။ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် KNDF ႁူမ်ႈ PDF တင်းၸုမ်းသိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ်တီႈဝၢၼ်ႈထီႇတလီႇ ၸႄႈဝဵင်းလွႆၵေႃႇ မိူင်းယၢင်းလႅင်လႄႈ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း PDF လူႉတၢႆၼိုင်ႈၵေႃႉဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 13 ၶမ်ႈ ပီတႆး 2116 ၼီႈ ၸွမ်းၼင်ႇၸုမ်းၵႅတ်ႇၶႄၵူၼ်းမိူင်းလွႆၵေႃႇ PDF ပိုၼ်ၽၢဝ်ႇဝႆႉ မိူဝ်ႈယၢမ်းၵၢင်ၼႂ် 8 မူင်းၼၼ်ႉ ၸုမ်းသိုၵ်းမၢၼ်ႈထူဝ်းသိုၵ်းၶဝ်ႈမႃးသေ ဢဝ်မၢၵ်ႇလူင်ပိုတ်းယိုဝ်းတိုၵ်းတေႃး ဢမ်ႇထၢတ်ႇဢမ်ႇဝၢႆးလႄႈ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း PDF ႁူမ်ႈ KNDF ၸႂ်ႉလၢႆးသိုၵ်းမုတ်းသေ လႆႈပိုတ်းယိုဝ်းၵၼ်ၼၼ်ႉ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း PDF လူႉတၢႆၼိုင်ႈၵေႃႉဝႃႈၼႆ။ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း PDF ဢၼ်လူႉတၢႆၵႂႃႇၼၼ်ႉ ၸိုဝ်ႈမဵဝ်းဢွင်ႇ ႁိုဝ် ပေႃးလူႇၼႆယဝ်ႉ။ ပၢင်တိုၵ်းၼႂ်းလိူၼ်မၢတ်ႉၶျ် ပီ 2022 တီႈမိူင်းယၢင်းလႅင်ၼႆႉ ၽၢႆႇၸုမ်းၵႅတ်ႇၶႄၵူၼ်းမိူင်း လႆႈတုၵ်းသုမ်းၼႂ်းပၢင်တိုၵ်း မီးႁူၵ်းၵေႃႉယဝ်ႉဝႃႈၼႆ။ တႄႇဝၼ်းထီႉ 11 လိူၼ်မၢတ်ႉၶျ် ပီ 2022 မႃးၼႆႉ ၼႂ်းၸႄႈဝဵင်းလွႆၵေႃႇ ၸႄႈဝဵင်းတီႇမေႃႇသူဝ်ႇ မိူင်းယၢင်းလႅင်ၸိူဝ်းၼႆႉ လႆႈဝႃႈပဵၼ်ပၢင်တိုၵ်းၵၼ်ၵူႈဝၼ်းဝၼ်းသေ ၽၢႆႇသိုၵ်းမၢၼ်ႈဢဝ်မၢၵ်ႇလူင်ပိုတ်းယိုဝ်းၵူႈၸဝ်ႉၼႂ်ဝၼ်းၶမ်ႈၼႆယဝ်ႉ။ ယွၼ်ႉပိုတ်းယိုဝ်းၸိူင်ႉၼၼ်လႄႈ တိူဝ်ႉၸပ်းၺႃးႁိူၼ်းယေးၵူၼ်းမိူင်း ဢွင်ႈတီႈသႃႇသၼႃႇၸိူဝ်းၼႆႉ လူႉၵွႆမိူၼ်ၵၼ်။ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2022 ၽွင်းယၢမ်းၵၢင်ဝၼ်းၼၼ်ႉ ၼႂ်းဝၢၼ်ႈတေႃႇၸႄး ဢၼ်မီးၵူၼ်းပၢႆႈၽေးယူႇသဝ်းဝႆႉတင်းၼမ်ၼၼ်ႉ မၢၵ်ႇလူင်တိူဝ်ႉၺႃးႁူင်းသဝ်းတီႈပၼ်ယႃၵူၼ်း လူႉၵွႆသေဢမ်ႇၵႃး ၵူၼ်းဝၢၼ်ႈၵေႃႈမီးလွင်ႈမၢတ်ႇၸဵပ်းမိူၼ်ၵၼ်ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်း တီႈဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇၵေႃႈ တပ်ႉၵႅတ်ႇၶႄၵူၼ်းမိူင်း ဢၼ်ယူႇၽၢႆႇတႂ်ႈတိူင်းသိုၵ်းပွတ်းႁွင်ႇ ၶွင်လူင်ပွင်ၸိုင်ႈၸိူဝ်ႉၸၢတ်ႈၽွမ်ႉႁူမ်ႈ NUG တပ်ႉၵွင် 509 မိူင်းတႆးပွတ်းႁွင်ႇ တင်းၸုမ်းသိုၵ်းမၢၼ်ႈ တႄႇမီးပၢင်တိုၵ်းၵၼ်မႃးသေ ၸုမ်းသိုၵ်းမၢၼ်ႈထုၵ်ႇၺႃးႁၢင်ႈမၢၵ်ႇမုၵ်ႉတိုၵ်း ပွၵ်ႈဢွၼ်တၢင်းသုတ်း လူႉတၢႆၼပ်ႉႁူဝ်သိပ်း ထိုင်တီႈၸုမ်းသိုၵ်းမၢၼ်ႈ ပေႃးလႆႈၸႂ်ႉႁိူဝ်းမိၼ်မႃးတိုၵ်းၸွႆႈၼႆယဝ်ႉ။ ႁူဝ်ၶေႃႈၶၢဝ်ႇထီႉသီႇ ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းလၵ်ႉၶဝ်ႈမိူင်းထႅင်ႈ 36 ၵေႃႉ။ မိူဝ်ႈၼႆႉ ဝၼ်းထီႉ 15 လိူၼ်မၢတ်ႉၶျ် ပီ 2022 လိူၼ် 4 မႂ်ႇ 14 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ်မွၵ်ႈ 14 မူင်း 30 မိၼိတ်ႉၼၼ်ႉ ၸဝ်ႈၼႃႈတီႈထႆး တီႉၺွပ်းလႆႈၵူၼ်းမိူင်းႁူမ်ႈတုမ်ထႅင်ႈ 36 ၵေႃႉ ဢၼ်လၵ်ႉၶဝ်ႈၵႂႃႇတၢင်းမိူင်းထႆး တီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇၼႆယဝ်ႉ။ ၵူၼ်းမိူင်းႁူမ်ႈတုမ် 36 ၵေႃႉၼႆႉ ၸိူဝ်းၶဝ်လုၵ်ႉတီႈမိူင်းႁူမ်ႈတုမ် ၸႄႈတွၼ်ႈမျႃႉဝတီႇ မိူင်းယၢင်း ၶၢမ်ႈမႄႈၼမ်ႉမိူဝ်းယဝ်ႉ ၵႂႃႇၼွၼ်းလိုဝ်ႈသဝ်းတီႈဝဵင်းမႄႈသွတ်ႇ ၸိုင်ႈထႆး။ ဝၢႆးသေၼၼ်ႉ ၽွင်းမိူဝ်ႈၶဝ်ၶီႇလူတ်ႉၵႃး ပိၵ်ႉဢပ်ႉထရၵ်ႉ သွင်လမ်းသေ ဢၼ်ၵႂႃႇႁဵတ်းၵၢၼ်တီႈဝဵင်းမိူင်းၵွၵ်ႇၼၼ်ႉ ၸင်ႇထုၵ်ႇၸဝ်ႈၼႃႈတီႈထႆး တီႉၺွပ်းတီႈဝဵင်းမႄႈသွတ်ႇ တီႈၼိူဝ်သဵၼ်ႈတၢင်းလူင် ဢၼ်တေၵႂႃႇတၢင်းဝဵင်းမိူင်းၵွၵ်ႇဝႃႈၼႆ။ ၸွမ်းၼင်ႇလႆႈႁပ်ႉႁူႉၶၢဝ်ႇငၢဝ်းၼၼ်ႉသေ ၸုမ်းပလိၵ်ႈထႆး ပႂ်ႉၵူတ်ႇထတ်းၸွမ်းသဵၼ်ႈတၢင်းလူင် ဢၼ်တေၵႂႃႇတၢင်းဝဵင်းမိူင်းၵွၵ်ႇလႄႈ ၵူတ်ႇထတ်းထူပ်းႁၼ် ၵူၼ်းမိူင်းႁူမ်ႈတုမ် ၽူႈၸၢႆး 26 ၵေႃႉ ၽူႈယိင်း 10 ၵေႃႉ ႁူမ်ႈတင်းမူတ်း 36 ၵေႃႉ ၸိူဝ်းၶဝ်ဢမ်ႇမီးဝႂ်ၶၢမ်ႈမိူင်းပဵၼ်တၢင်းၵၢၼ်လႄႈ ၸင်ႇထုၵ်ႇတီႉၺွပ်းဝႃႈၼႆ။ ၵူၼ်းႁေႃႈလူတ်ႉၵႃး ဢၼ်တေႃႉတၢင်ႇၵူၼ်းမိူင်းႁူမ်ႈတုမ် 36 ၵေႃႉၼၼ်ႉ ယိုၼ်ယၼ်လၢတ်ႈၼႄတီႈ ၸဝ်ႈၼႃႈတီႈပလိၵ်ႈထႆးၶဝ်ဝႃႈ မၼ်းၸၢႆးလႆႈသိုပ်ႇတေႃႉသူင်ႇဢဝ်တီႈၵူၼ်းၵိၼ်ၸၢင်ႈႁပ်ႉသူင်ႇသေ တေဢၢၼ်းလုၵ်ႉတီႈဝဵင်းမႄႈသွတ်ႇ တေႃႉတၢင်ႇၵႂႃႇတီႈဝဵင်းမိူင်းၵွၵ်ႇဝႃႈၼႆ။ မိူဝ်ႈဝၼ်းထီႉ 14 လိူၼ်မၢတ်ႉၶျ် ပီ 2022 ၼၼ်ႉၵေႃႈ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်းလႆႈ ၵူၼ်းမိူင်းႁူမ်ႈတုမ် 53 ၵေႃႉ ဢၼ်လၵ်ႉၶီႇၸွမ်းလူတ်ႉၵႃးတၢင်ႇၽၵ်းယိူဝ်ႈၼၢင်းၶဵဝ်သေ ၶဝ်ႈၵႂႃႇမိူင်းထႆး တီႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇမိူၼ်ၵၼ်ဝႃႈၼႆ။ ဝၢႆးသိုၵ်းမၢၼ်ႈယိုတ်းဢမ်းၼၢတ်ႈၸိုင်ႈမိူင်းမႃးၼႆႉ လွင်ႈၵႃႉၶၢႆၵုၼ်ႇၶူဝ်းၶွင် မီးလွင်ႈယၢပ်ႇၽိုတ်ႇမႃး ပၢႆးမၢၵ်ႈမီးၵေႃႈတူၵ်း ယွၼ်ႉပၢင်တိုၵ်းသိုၵ်းသိူဝ် လွင်ႈႁူမ်ႇလူမ်ႈၼႂ်းမိူင်းဢမ်ႇတဵမ်ထူၼ်ႈလႄႈ ၵူၼ်းမိူင်းႁူမ်ႈတုမ် လႆႈၶၢႆႉပၢႆႈတီႈယူႇ လၵ်ႉၶဝ်ႈမိူင်းထႆးသေ ၸင်ႇထုၵ်ႇၸဝ်ႈၼႃႈတီႈထႆးၶဝ် တီႉၺွပ်းလႆႈယူႇၼႆယဝ်ႉ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်ဢဝ်တီႈႁွင်ႈၵၢၼ်ပိုၼ်ၽၢဝ်ႇတႆးလွတ်ႈလႅဝ်း ဢွၵ်ႇဝႆႉမီးၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းၼႆ ၶႅၼ်းတေႃႈတဵၵ်းပၼ်ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်း ၶၢဝ်ႇငၢဝ်းလၢႆးဝၢၼ်ႈမိူင်း ဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။